သုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈတင်းသဵင်ႈ။ သင်ဝႃႈပီႈၼွင်ႉၶဝ်ၶဝ်ႈမႃးယဝ်ႉၼႆ ၶႅၼ်းတေႃႈတဵၵ်း သပ်ႉသၶရၢႆႉ ပၼ်သေၵမ်းၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉဝၼ်းထီႉ 21 8 လိူၼ် ပီ 2021 ႁူပ်ႉထူပ်းၵၼ်ၼႂ်းတွၼ်ႈသွင်ႁူဝ်ၶေႃႈၶၢဝ်ႇၼႆႉၶႃႈ။ ၸုမ်းသိုၵ်းမၢၼ်ႈသူင်ႇပျီႇတူႉၸိတ်ႉၵူဝ်းၵၢင်ႉၶဝ်ႈတိုၵ်းၶိုၼ်း MNDAA။ ၸုမ်းတႆးၽွမ်ႉၵၼ်ၸွႆႈထႅမ်ငိုၼ်းၵႃႈယႃႈယႃ RCSS/SSA လႄႈ လူႇတၢၼ်းတီႈဝတ်ႉၵျွင်းသွင်ဢွင်ႈတီႈ။ ၸုမ်းသိုၵ်းမၢၼ်ႈသူင်ႇပျီႇတူႉၸိတ်ႉၵူဝ်းၵၢင်ႉၶဝ်ႈတိုၵ်း MNDAA။ MNDAA လၢတ်ႈဝႃႈ တႃႇသိုၵ်းမၢၼ်ႈၶဝ်တေတိုၵ်းယိုဝ်း MNDAA ၼၼ်ႉ သိုၵ်းမၢၼ်ႈၶဝ်ၸီႉသင်ႇပျီႇတူႉၸိတ်ႉၵူဝ်းၵၢင်ႉ ၸမ်မွၵ်ႈ 40 ၵေႃႉ ၶိုၼ်ႈၼႃႈသိုၵ်းဝႆႉဝႃႈၼႆ။ မိူဝ်ႈဝႃးဝၼ်းထီႉ 20 လိူၼ်ဢေႃးၵၢတ်ႉ ပီ 2021 လိူၼ် 9 မႂ်ႇ 13 ၶမ်ႈ ပီတႆး 2115 ၼီႈ ၽူႈမီးၸၼ်ႉၼႂ်းၸုမ်းသိုၵ်းၵူဝ်းၵၢင်ႉ MNDAA ၵေႃႉၼိုင်ႈလၢတ်ႈဝႃႈ ဢၼ်ႁဝ်းၶႃႈၸၢဝ်းၶိူဝ်းၵူဝ်းၵၢင်ႉ လုၵ်ႉၽိုၼ်ႉယူႇၼႆႉ ဢမ်ႇၶႂ်ႈႁၼ်လွင်ႈၸၢဝ်းၶိူဝ်းႁဝ်းၶႃႈၼင်ႇၵၼ် လႆႈယိုဝ်းၵၼ်ၶိုၼ်းၼႂ်းပၢင်တိုၵ်း ယွၼ်ႉလႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈသေ ၼႂ်းပၢင်တိုၵ်းၼၼ်ႉသမ်ႉ ပႃးဝႆႉၵူၼ်းၼိူဝ်ႉလိူတ်ႈၸိူဝ်ႉၶိူဝ်းလဵဝ်ၵၼ်ထႅင်ႈ ယိင်ႈၶႅၼ်းဢမ်ႇၶႂ်ႈႁၼ်ယဝ်ႉဝႃႈၼႆ။ ၼႂ်းပွတ်းတွၼ်ႈၵူဝ်းၵၢင်ႉပွတ်းႁွင်ႇ တီႈဝၢၼ်ႈလူင်ၶၼ်ၼၼ်ႉၵေႃႈ ၸုမ်းသိုၵ်းမၢၼ်ႈတင်း ၸုမ်းၶွၼ်ႉတဝ်ႉသိုၵ်းမၢၼ်ႈၶဝ် ၶွင်ႇသီႇသိုၵ်းမၢၼ်ႈၶဝ် ႁူမ်ႈၵၼ်သေ တူင်ႉၼိုင်ဝႆႉလႄႈ ၼႂ်းတွၼ်ႈမိူင်းၵူဝ်းၸိူဝ်းၼၼ်ႉၵေႃႈ လႆႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉလႄႈ မီးလွင်ႈၽိူမ်ႉထႅမ်ႁႅင်းသိုၵ်းဝႆႉဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်ဢေႃးၵၢတ်ႉ ပီ 2021 ၼၼ်ႉၵေႃႈ သိုၵ်းမၢၼ်ႈတပ်ႉၵွင် 79၊ 315၊ 575 သၢမ်တပ်ႉၵွင် ႁူမ်ႈၵၼ်ၶဝ်ႈလုမ်ႈတိုၵ်းယိုဝ်း တပ်ႉႁူမ်ႇလူမ်ႈ တပ်ႉၸုမ်း 511 MNDAA ပွတ်းတွၼ်ႈမၢၼ်ႈၽႃးၼၼ်ႉသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းလႄႈ မိူဝ်ႈဝၼ်းထီႉ 17 လိူၼ်ဢေႃးၵၢတ်ႉ ပီ 2021 ပူၼ်ႉမႃးၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ မီးလွင်ႈထႅမ်ဢဵၼ်ႁႅင်းသိုၵ်းထႅင်ႈ ၸမ်မွၵ်ႈ 100 ၵေႃႉဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ထိုင်မႃးယၢမ်းဝၢႆးဝၼ်း သိုၵ်းမၢၼ်ႈထူဝ်းသိုၵ်းၶဝ်ႈဢိူမ်ႈၸမ် တပ်ႉႁူမ်ႇလူမ်ႈ တပ်ႉၸုမ်း 511 ၼၼ်ႉလႄႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၶၢဝ်းတၢင်းႁိုင်မွၵ်ႈၸူဝ်ႈမူင်းပၢႆ။ ၼႂ်းပွတ်းတွၼ်ႈသၼ်လွႆပၢင်ႁႆႈၼၼ်ႉၵေႃႈ မီးလွင်ႈၽႃႇႁိုၵ်ႉၵၼ် ပဵၼ်ပၢင်တိုၵ်းယူႇလၢႆပွၵ်ႈမိူၼ်ၵၼ်ဝႃႈၼႆ။ မိူဝ်ႈလဵဝ် ၼႂ်းပွတ်းတွၼ်ႈၵူဝ်းၵၢင်ႉပွတ်းႁွင်ႇၼၼ်ႉ သိုၵ်းမၢၼ်ႈၶဝ် သိုပ်ႇထႅမ်ဢဵၼ်ႁႅင်းမႃး ၽၢႆႇတူၵ်းၶူင်း ဢိူမ်ႈၸမ်တင်းတပ်ႉႁူမ်ႇလူမ်ႈ MNDAA ဝႆႉလႄႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းႁၢဝ်ႈႁႅင်းဝႆႉယူႇၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းတႆးၽွမ်ႉၵၼ်ၸွႆႈထႅမ်ငိုၼ်းၵႃႈယႃႈယႃ RCSS/SSA လႄႈ လူႇတၢၼ်းတီႈဝတ်ႉၵျွင်းသွင်ဢွင်ႈတီႈ။ မိူဝ်ႈဝၼ်းထီႉ 12 လိူၼ်ဢေႃးၵၢတ်ႉ ပီ 2021 လိူၼ် 9 မႂ်ႇ 5 ၶမ်ႈ ပီတႆး 2115 ၼီႈ ၸၢႆးၶိူဝ်းႁၢၼ် ၸုမ်းတႆးၽွမ်ႉႁူမ်ႈၵၼ် လႆႈတၢင်တူဝ် ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၶဝ်ၵူႈတီႈတီႈသေ ဢဝ်ငိုၼ်းမၢၼ်ႈ 1 လၢၼ်ႉပျႃး ၸွႆႈထႅမ်ပၼ်တီႈ တပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်း ႁႂ်ႈလႆႈပဵၼ်ငိုၼ်းတႃႇသိုဝ်ႉၶိူင်ႈၵမ်ႉၵႅမ် ပၢႆးယူႇလီၵူႈလွင်ႈလွင်ႈဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း RCSS/SSA လႄႈ ၵေႃႉသိုၵ်းၵေႃႉႁၢၼ်ၶဝ်တင်းသဵင်ႈၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၸုမ်းတႆးၽွမ်ႉၵၼ်တႄႉတႄႉဝႃႈဝႃႈလႄႈ ယွင်ႈယေႃးဢဝ်ၵုင်ႇမုၼ် ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၶဝ် ၵူႈၵေႃႉၵူႈၸဝ်ႈယူႇယဝ်ႉ။ မိူဝ်ႈဝၼ်းထီႉ 12 လိူၼ်ဢေႃးၵၢတ်ႉ ပီ 2021 ၵူၺ်းၼင်ႇၵဝ်ႇ ၼၢင်းၶမ်းၽွင် ၸုမ်းတႆးၽွမ်ႉၵၼ် ဢဝ်ငိုၼ်းမၢၼ်ႈ 500,000 ပျႃး လူႇတၢၼ်းဢၢပ်ႈပၼ်တီႈၸဝ်ႈသြႃႇဝတ်ႉၵျွင်းဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း တႃႇၸွႆႈထႅမ်ပူၵ်းပွင် ၼႃႈၵၢၼ်တႃၵျွင်းဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၸုမ်းတႆးၽွမ်ႉၵၼ် လႆႈသိုပ်ႇလူႇတၢၼ်းငိုၼ်းတီႈၸဝ်ႈသြႃႇသူႉၶမ်း ဝတ်ႉၵျွင်းလွႆတိုင်ၶမ်း ဝဵင်းမူႇၸေႊ တႃႇသၢင်ႈငိုၼ်းမၢၼ်ႈ 1 လၢၼ်ႉပျႃး တႃႇပူၵ်းပွင်ၼႃႈၵၢၼ်သႃႇသၼႃႇလႄႈ ၵၢၼ်ၸွႆႈထႅမ်ၵူႈလွင်ႈလွင်ႈ ၽွင်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလမ်းဝႃႈၼႆ။ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈ။ မႂ်ႇ။